မႂ်ႇသုင်ၶႃႈ မႂ်ႇသုင်ၼႃႈ မႂ်ႇသုင်ပီႈၼွင်ႉတႆးၶႃႈ တီႈယူႇၼႂ်းမိူင်းၸိုင်ႈတႆးလႄႈ ၼႂ်းမိူင်းၸိုင်ႈထႆးၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 18 လိူၼ်ထီႉ 8 2019 ၶႃႈ။ ၶၢဝ်းယၢမ်း 9 မူင်း 55 ၼႃးထီး ၼႂ်းၸိုင်ႈထႆးၼႆႉၼေႃႈ။ ၶမ်ႈၼႆႉၵေႃႈ မႃးႁူပ်ႉမႃးၺႃးၵၼ်ၼႆႉ တင်းၶၢဝ်ႇၸၢႆးယွတ်ႈၼုမ်ႇၼႆႉၼေႃႈ။ ၶမ်ႈၼႆႉၵေႃႈ မႃးလၢတ်ႈၵၢၼ်ဝၢၼ်ႈၵၢၼ်မိူင်းၵၼ်ထႅင်ႈၼႆႉၼေႃႈ။ ၵၢၼ်ဝၢၼ်ႈၵၢၼ်မိူင်းၼၼ်ႉၼႆႉ ပီႈၼွင်ႉတႆးၶႃႈ မၢင်ၵေႃႉမၢင်ၵူၼ်းၼႆႉၵေႃႈ တေၶၢၼ်ႉယိၼ်းယူႇၼႆႉၼေႃႈ။ ၵွပ်ႈဝႃႈ လၢတ်ႈၶိူဝ်းမိူင်းၸႂ်လူႉ လၢတ်ႈၶိူဝ်းၸူႉၸႂ်လီၼႆႉၼေႃႈ။ လၢတ်ႈၶိူဝ်းဝၢၼ်ႈၶိူဝ်းမိူင်းၼၼ်ႉၼႆႉ မၼ်းတေႁဵတ်းႁႂ်ႈၸဝ်ႈၶႃႈလူႉ ဢမ်ႇပျေႃႇဢမ်ႇသိူဝ်းၼႆႉၼေႃႈ။ ပေႃးလၢတ်ႈၶိူဝ်းၸူႉတႄႉ တေၸႂ်လီၼႆႉၼေႃႈ။ ၸႂ်လီၵေႃႈ ၸႂ်လီၸူဝ်ႈၵႅပ်ႉၵမ်းၵူၺ်းၼႆႉၼေႃႈ။ မၼ်းဢမ်ႇလီလႆႈပီယၢဝ်းၶၢဝ်းႁိုင်ၼႆႉၼေႃႈ။ သင်ဝႃႈဝၢၼ်ႈမိူင်းႁဝ်းၶႃႈ လီယဝ်ႉၼႆတႄႉ ႁဝ်းၶႃႈ တေမီးတၢင်းသိူဝ်းၸႂ်လႆႈပီယၢဝ်းၶၢဝ်းႁိုင်ယဝ်ႉၼႆႉၼေႃႈ။ ၵွပ်ႈႁဝ်းၶႃႈ ဢမ်ႇတွင်ႈလႆႈမႆႈၸႂ်သင်ယဝ်ႉၼႆႉၼေႃႈ။ သင်ဝႃႈ ဝၢၼ်ႈမိူင်းသၼ်လွႆၸိုင်ႈတႆးႁဝ်းၶႃႈ လီယဝ်ႉၼႆႉၼေႃႈ။ ဢေႃႈၶႃႈ ၶမ်ႈၼႆႉၵေႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်းၸွမ်းၵၼ်ၼႆႉၼေႃႈ။ ၶၢဝ်ႇၶေႃႈထီႉၼိုင်ႈၼႆႉၼေႃႈ ၶၢဝ်ႇလီ ပီႈၼွင်ႉမိူင်းၵိုင်ၼႆႉၼေႃႈ။ ၶၢဝ်ႇလီလွင်ႈသင်ၼႆႉ လွင်ႈၵုမ်ႇပၼီႇ တီႈမႃးၶုတ်းထၢၼ်ႇႁိၼ် တီႈမႃးယႃႉမႃးၵဝ်း တီႈၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈပွၵ်ႈမိူဝ်းၶိုၼ်းယဝ်ႉၼႆလႄႈ ပေႃးထိုင်မႃး လိူၼ် 9 လွင် 8 ၶမ်ႈ ဝၼ်းထီႉ 23 လိူၼ်ထီႉ 8 ပီဢိင်းၵလဵတ်ႈ 2019 သင်ႇၶႃႇၸဝ်ႈလႄႈ ပေႃႈမႄႈပီႈၼွင်ႉ ၵူၼ်းမိူင်းၼႆႉၼေႃႈ တေႁဵတ်းပၢင်ပွႆး ၽုၵ်ႇတူၼ်ႈမႆႉၼႆႉၼေႃႈ တီႈမေႃႇထၢၼ်ႇႁိၼ် ဝၢၼ်ႈယၢတ်ႇၶမ်းၼႃး ထိင်းသိမ်းသၽႃႇဝထိူၼ်ႇပႃႇ ၼႂ်းထိူၼ်ႇၼႆႉၼေႃႈ ပႃႇမႆႉမိူင်းႁဝ်း တေဢမ်ႇလူႉလႅဝ်ၼၼ်ႉ ၽိတ်ႈမွၵ်ႇထိုင် ပီႈၼွင်ႉတႆးႁဝ်းၶႃႈ ၶႅၼ်းတေႃႈ မႃးၶဝ်ႈႁူမ်ႈ ယႂ်ႇယႂ်ႇၼမ်ၼမ်သေၵမ်းၼႆႉၼေႃႈ။ ၽႂ်မီးတူၼ်ႈမႆႉၸိူင်ႉႁိုဝ်ၵေႃႈ ဢဝ်မႃးၽုၵ်ႇလႆႈၶႃႈ။ ဢမ်ႇဝႃႈတူၼ်ႈမႆႉသင်ၼႆႉၼေႃႈ ဢဝ်မႃးၼမ်ၼမ်ၶႃႈ။ ပီႈၼွင်ႉတႆးႁဝ်းၶႃႈၼႆႉၼေႃႈ တီႈယူႇၵူႈဝၢၼ်ႈၵူႈမိူင်းၼႆႉၼေႃႈ ယူႇဝၢၼ်ႈလႂ်မိူင်းလႂ်ၼႆႉၼေႃႈ ၵေႃႈ လူဝ်ႇလႆႈဢွၼ်ၵၼ်ၽုၵ်ႇတူၼ်ႈမႆႉ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ။ ပေႃးၶႃႈၽွမ်ႉႁူမ်ႈၵၼ်ၼႆႉၼေႃႈ ဢွၼ်ၵၼ်ၽုၵ်ႇတူၼ်ႈမႆႉၼမ်ၼမ်ၼႆႉ ၼႂ်းမိူင်းၸိုင်ႈတႆးႁဝ်းၶႃႈၼႆႉၵေႃႈ တေႁဵတ်းႁႂ်ႈသၽႃႇဝမိူင်းတႆးႁဝ်းၶႃႈၼၼ်ႉၼႆႉ ယူႇၵႂႃႇထႅင်ႈပီယၢဝ်းၶၢဝ်းႁိုင်ၼႆႉၼေႃႈ။ ၼမ်ႉလိၼ်ႁိၼ်ၽႃႁဝ်းၶႃႈ ၵေႃႈတေလီမႃးသေၵဝ်ႇၼႆႉၼေႃႈ။ မိူၼ်ၵူႈဝၼ်းၼႆႉၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼၼ်ႉၼႆႉ ပီႈၼွင်ႉၵူၼ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇပႆႇပွင်ႇၸႂ်ၼႆႉၼေႃႈ။ ပႆႇပွင်ႇၸႂ်လွင်ႈသင်ၼႆ လွင်ႈ ၵွပ်ႈဝႃႈ မိူၼ်ၵူႈဝၼ်းၼႆႉၼႆႉၼေႃႈ မၼ်းမီးၵၢၼ်တတ်းမႆႉႁႂ်ႈၼႆႉၼေႃႈ ၽၼ်းမႆႉႁႂ်ႈၼႆႉၼေႃႈ ယူႇၵူႈဝၼ်းၵူႈဝၼ်းၼႆႉၼေႃႈ။ လွင်ႈၵၢၼ်ၽုၵ်ႇမႆႉၼၼ်ႉတႄႉ ဢမ်ႇပေႃးၶႂ်ႈမီးၼႆႉၼေႃႈ။ သင်ဝႃႈႁၼ် ပီႈၼွင်ႉဝဵင်းမိူင်းၵိုင်ၶဝ် ၽုၵ်ႇတူၼ်ႈမႆႉၵၼ်ယဝ်ႉၵေႃႈၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ တီႈယူႇၵူႈဝၢၼ်ႈၵူႈမိူင်းၼႆႉၵေႃႈ လူဝ်ႇလႆႈဢွၼ်ၵၼ်ႁဵတ်းၸွမ်းၵေႃႈ လီတႄႉတႄႉၼႆႉၼေႃႈ။ ဢွၼ်ၵၼ်ၽုၵ်ႇတူၼ်ႈမႆႉၵၼ် ၵူႈဝၢၼ်ႈၵူႈမိူင်းၼႆႉၼေႃႈ။ ႁဝ်းၶႃႈတေလႆႈ မိူၼ်ၵႂၢမ်းထႆးပိူၼ်ႈႁွင်ႉဝႃႈ ဢၼုရၵ်ႉထမ်ႇမၸၢတ်ႈၼႆႉၼေႃႈ တေလႆႈရၵ်ႉသႃဝႆႉၼႆႉၼေႃႈ ၼမ်ႉလိၼ်ႁိၼ်ၽႃႁဝ်းၶႃႈၼႆႉၼေႃႈ သၽႃႇဝမိူင်းၸိုင်ႈတႆးႁဝ်းၶႃႈ ႁႂ်ႈပေႃးလႆႈယူႇၵႂႃႇထႅင်ႈပီယၢဝ်းၶၢဝ်းႁိုင်ၼႆႉၼေႃႈ။ ဢေႃႈၶႃႈ ၼၼ်ႉၶႃႈ ဢွၼ်ၵၼ်ၶတ်းၸႂ်ႁၢင်ႈၽႂ်ႁၢင်ႈမၼ်းၼႆႉၼေႃႈ ၼႂ်းဝၼ်း ၼႂ်းသၽႃႇဝမိူင်းသၼ်လွႆၸိုင်ႈတႆးႁဝ်းၶႃႈ တေၶိုၵ်ႉၶႅမ်ႉမႃးသေၵဝ်ႇၼၼ်ႉၼႆႉ ဢွၼ်ၵၼ်ၶတ်းၸႂ်ၵႂႃႇလႆႈယဝ်ႉၼႆႉၼေႃႈ။ ဢေႃႈၶႃႈ ၵမ်းၼႆႉႁဝ်းၶႃႈမႃးထႅင်ႈ ၶၢဝ်ႇၶေႃႈထီႉသွင်ၼႆႉၼေႃႈ။ ၶၢဝ်ႇၶေႃႈထီႉသွင်ၼႆႉၵေႃႈပဵၼ် မိူဝ်ႈၼႆႉၶႃႈ ၶေႃႈပိုၼ်ၽၢဝ်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS SSA ၼႆႉၼေႃႈ ၵဵဝ်ႇၵပ်းလွင်ႈသဵၼ်ႈတၢင်းသၢႆတၢင်း ၵပ်းသိုပ်ႇ ထုၵ်ႇတတ်းၶၢတ်ႇ တီႈမိူင်းတႆးပွတ်းႁွင်ႇၼၼ်ႉၼႆႉၼေႃႈ ယွၼ်ႉပၢင်တိုၵ်းၼႂ်းၵႄႈၵၢင် တပ်ႉသိုၵ်းမၢၼ်ႈလႄႈ TNLA၊ MNDAA၊ AA ၸုမ်းဢူၺ်းလီသိုၵ်းပွတ်းႁွင်ႇၼႆႉၼေႃႈ မိူဝ်ႈပူၼ်ႉမႃး ဝၼ်းထီႉ 15၊ 16 ၼႆႉၼေႃႈ လိူၼ်ထီႉ 8 2019 ၼၼ်ႉၼႆႉၼေႃႈ သေၼႆႉၼေႃႈ ၶူဝ်ဢၼ်လွင်ႈယႂ်ႇ မီးၼိူဝ်သဵၼ်ႈတၢင်းလူင် မိူင်းႁူမ်ႈတုမ်မိူင်းမၢၼ်ႈ ဝဵင်းလိူဝ်ႇ မူႇၸေႊ ၸုမ်းဢူၺ်းလီသိုၵ်းပွတ်းႁွင်ႇသၢမ်ၸုမ်း ဢဝ်မၢၵ်ႇပွႆႇ ယႃႉလူႉၵွႆလႄႈ သဵၼ်ႈတႃႈသၢႆတၢင်း လွင်ႈၵပ်းသိုပ်ႇ ထုၵ်ႇတတ်းၶၢတ်ႇသေ လႆႈတိူဝ်ႉၶိူၵ်ႈလွင်ႈၵၢၼ်ဢွၵ်ႇၶၢဝ်းတၢင်းၵႂႃႇမႃး ဢိၵ်ႇတင်းလွင်ႈတေႃႉသူင်ႇၵႃႉၶၢႆ ၵူၼ်းလႅၼ်လိၼ်ယူႇယဝ်ႉၼႆႉၼေႃႈ။ ၶေႃႈထီႉသွင်ၼႆႉၼေႃႈ မိူဝ်ႈယၢမ်းၽွင်း တိုၵ်ႉၶိုၼ်းမႄးသဵၼ်ႈတႃႈသၢႆတၢင်း ၶူဝ်ၸိူဝ်းဢၼ်လူႉလႅဝ်ၵႂႃႇၼၼ်ႉ သင်ဝႃႈ ပေႃႈမႄႈၵူၼ်းမိူင်း တေဢွၵ်ႇၶၢဝ်းတၢင်း ၸွမ်းသဵၼ်ႈတၢင်း လႃႈသဵဝ်ႈ ၼမ်ႉလၼ်ႈ ၵျွၵ်ႉၵူႇ ၼွင်ၶဵဝ် ဝဵင်းလိူဝ်ႇ ပေႃးၼႆၸိုင် ၼင်ႇႁိုဝ်သဵၼ်ႈတႃႈသၢႆတၢင်း ပေႃးတေမီးလွင်ႈႁူမ်ႇလူမ်ႈ လွတ်ႈၽေးၼၼ်ႉ ယူႇတီႈမုၵ်ႉၸုမ်း RCSS SSA ႁဝ်းၶႃႈ တေၶတ်းၸႂ်ႁဵတ်းသၢင်ႈၵႂႃႇ ၸွမ်းၼင်ႇပွင်ပဵၼ်လႆႈယူႇယဝ်ႉၼႆႉၼေႃႈ။ ၶေႃႈထီႉသၢမ်ၼႆႉၼေႃႈ ပၢင်တိုၵ်းဢၼ်ပဵၼ်ယူႇၸိုင်ႈတႆးပွတ်းႁွင်ႇၼၼ်ႉ တေပဵၼ်ႁိုင်ၵႃႈႁိုဝ် ဢၼ်ဝႃႈၼၼ်ႉ ယွၼ်ႉဢမ်ႇလၢမ်းၶၢတ်ႈလႆႈလႄႈ တိုၵ်းသူၼ်း ပေႃႈမႄႈၵူၼ်းမိူင်း ႁႂ်ႈဝႆႉသတိဝီႇရိယသေ ယူႇသဝ်းၵႂႃႇၼႆယဝ်ႉၼႆႉၼေႃႈ။ ဝႆႉသတိၵၼ် ႁင်းၽႂ်ႁင်းမၼ်းၼႆႉၼေႃႈ၊ သတိဝီႇရိယၼႆႉ ဝီႇရိယပေႉၵၢမ်ႇၼႆႉၼေႃႈ။ ၵေႃႈမိူၼ်ၼင်ႇ ဢပုမ်ႇမိူဝ်ႈၵွၼ်ႇ ၵူၼ်းထဝ်ႈပိူၼ်ႈသမ်ႉၼႄၼႆႉၼေႃႈ၊ ၵၢမ်ႇလီၼႃၼႆႉ မၼ်းလႆႈၵၢမ်ႇလီၼႃၼႆႉၵေႃႈ ဢမ်ႇႁဵတ်းၵၢၼ်ႁဵတ်းငၢၼ်းၼႆႉၼေႃႈ၊ ၵွပ်ႈဝႃႈမၼ်းဝူၼ်ႉဝႃႈၵၢမ်ႇမၼ်းလီၼႆႉၼေႃႈ။ ၵေႃႉတီႈဝႃႈၵၢမ်ႇဢမ်ႇလီတႄႉ ႁိပ်ႈႁဵတ်းၵၢၼ်ႁဵတ်းငၢၼ်းႁႃႉ။ ဢေႃႈ ၵမ်းလိုၼ်းသုတ်းမႃးၼႆႉၼေႃႈ ၵူၼ်းတီႈၵၢမ်ႇဢမ်ႇလီၼႆႉ သမ်ႉမီးငိုၼ်းမီးၶမ်း ပဵၼ်သထေးၵူၼ်းမီးၼႆႉၼေႃႈ။ ၵူၼ်းတီႈဝႃႈၵၢမ်ႇလီၼၼ်ႉ သမ်ႉဢမ်ႇႁဵတ်းၵၢၼ်ႁဵတ်းငၢၼ်းသင်လႄႈၼႆႉ ၵေႃႈလႆႈပဵၼ်ၵူၼ်းၽၢၼ်ၵႂႃႇၼႆႉၼေႃႈ။ ဢေႃႈ ၼၼ်ႉၶႃႈ ဝီႇရိယပေႉၵၢမ်ႇ ႁဝ်းၶႃႈယႃႇပေဝႆႉမဝ်မၢင်ၼႆႉၼေႃႈ။ ႁဝ်းၶႃႈယူႇၼႂ်းၵႄႈၽူႈၶဵၼ်တင်းၼမ်တင်းလၢႆၼႆႉၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉတီႈယူႇၼႂ်းမိူင်းၸိုင်ႈတႆးပွတ်းႁွင်ႇႁဝ်းၶႃႈ ႁႂ်ႈဝႆႉသတိဝီႇရိယၵၼ် ၵူႈၵေႃႉၵူႈၵူၼ်းၼႆႉၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။